မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 6 လိူၼ်ထူၼ်ႈ 1 ပီ 2026 ပဵၼ်ဝၼ်းဢင်းၵၢၼ်း။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈဢေႃႈ။ တွၼ်ႈထီႉၼိုင်ႈၶႃႈ ဢမေႇရိၵၢၼ်ႇ လွင်ႈငိုတ်ႈဝႃႈ ၸၢင်ႈမီးလွင်ႈပိုတ်းတိုၵ်းသႂ်ႇဝေႇၼေႇၸူႇဝေးလႃး ထႅင်ႈပဵၼ်ပွၵ်ႈၵမ်းသွင်။ ၶၢဝ်ႇထႅင်ႈတွၼ်ႈၼိုင်ႈၶႃႈ ဢၼ်ပဵၼ်ၽူႈၼမ်းဝေႇၼေႇၸူႇဝေးလႃး ယူႇၽွင်းယၢမ်းမိူဝ်ႈလဵဝ်ၼႆႉၶႃႈၼေႃႈ လႆႈဢွၵ်ႇမႃးမွၵ်ႇလၢတ်ႈၶေႃႈၵႂၢမ်းၼႃႈမိူဝ်းပဵၼ်လင်မိူဝ်းၵႂႃႇယဝ်ႉၼႆၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉဢွၼ်တၢင်းၼႆၶႃႈဢေႃႈ။ မီးၶၢဝ်ႇငၢဝ်းဢွၵ်ႇမႃးထႅင်ႈၶႃႈၼေႃႈဝႃႈ ၸွမ်ၸိုင်ႈဢမေႇရိၵၢၼ်ႇ လွင်ႈငိုတ်ႈဝႃႈ ၸၢင်ႈမီးလွင်ႈပိုတ်းတိုၵ်းသႂ်ႇဝေႇၼေႇၸူႇဝေးလႃးထႅင်ႈၼႆဢေႃႈ။ မိူဝ်ႈဝၼ်းထီႉ 4 လိူၼ်ထူၼ်ႈ 1 ပီ 2026 ၼႆႉၶႃႈ မီးၶၢဝ်ႇဢွၵ်ႇမႃးဝႃႈ တၢင်းၾၢႆႇဢမေႇရိၵၢၼ်ႇ မီးလွင်ႈဝၢင်းၽႅၼ်ဝႃႈ ၸၢင်ႈမီးလွင်ႈပိုတ်းတိုၵ်းသႂ်ႇဝေႇၼေႇၸူႇဝေးလႃးထႅင်ႈ ပဵၼ်ပွၵ်ႈၵမ်းထီႉသွင် သင်ၸိူဝ်ႉၼင်ႇဝႃႈ ၽူႈၶဝ်ႈၸုမ်း ဢမ်ႇၼၼ်ၵေႃႈ ၽူႈပွင်ၵၢၼ် ၽူႈႁဵတ်းၵၢၼ်ယူႇၼႂ်းလူင်ပွင်ၸိုင်ႈဝေႇၼေႇၸူႇဝေးလႃး ၽွင်းယၢမ်းမိူဝ်ႈလဵဝ်ၼႆႉ ဢမ်ႇပၼ်လွင်ႈႁူမ်ႈမိုဝ်းတင်းဢမေႇရိၵၢၼ်ႇ ဝႃႈႁဵတ်းၼႆၶႃႈဢေႃႈ။ ၸွမ်ၸိုင်ႈ တေႃႇၼႄႇထရမ်ႉ လၢတ်ႈဝႃႈ မိူၼ်ၼင်ႇမိူင်းၶေႃးလမ်ႇပီးယႃး လႄႈတင်းမႅၵ်ႉသီႇၵူဝ်ႇၼႆႉၵေႃႈ ၸၢင်ႈတေၺႃးငဝ်းလၢႆးၸႃႇတၵၢမ်ႇ မိူၼ်ၸိူင်ႉၼင်ႇဝေႇၼေႇၸူႇဝေးလႃးၼႆႉမိူၼ်ၵၼ် သင်ဝႃႈဢမ်ႇၸတ်းၵၢၼ် လွင်ႈယႃႈမဝ်းၵမ် တီႈဢၼ်လႆၶဝ်ႈမႃးတီႈၼႂ်းမိူင်းဢမေႇရိၵႃးၼႆႉ ႁႂ်ႈမၼ်းလူတ်းယွမ်းလူင်း ႁဵတ်းၼႆၶႃႈဢေႃႈ။ တွၼ်ႈတႃႇၶိဝ်းပႃး ဢၼ်ပဵၼ်မိူင်းဢူၺ်းလီၵၼ် ၸမ်ၸႂ်ၵၼ်တင်းဝေႇၼေႇၸူႇဝေးလႃးၼၼ်ႉၼေႃႈ သမ်ႉပဵၼ်ၽူႈၶဵၼ်ၵၼ်တင်းဢမေႇရိၵၢၼ်ႇတႄႉၵေႃႈ မိူၼ်ႁၢင်ႈဝႃႈ ၶိဝ်းပႃးၼႆႉတႄႉၵေႃႈ မၼ်းၽွမ်ႉတူဝ်ႈတၼ်း တီႈတေလူမ်ႉၸူမ်ၵႂႃႇ ႁင်းၵူၺ်းၵေႃႉလဵဝ်ယူႇယဝ်ႉ လူၺ်ႈတီႈဢမ်ႇလူဝ်ႇလႆႈၵေႃႇသုၵ်ႉသၵ်ႉဢီႈသင်ၸွမ်း ႁဵတ်းၸိူင်ႉၼႆဢေႃႈ။ လိူဝ်သေၼၼ်ႉၵေႃႈ လၢတ်ႈထႅင်ႈဝႃႈ လူင်ပွင်ၸိုင်ႈဢမေႇရိၵၢၼ်ႇၼၼ်ႉ တေႁဵတ်းၵၢၼ်ႁူမ်ႈၵၼ်တင်းၽူႈၶဝ်ႈၸုမ်းလူင်ပွင်ၸိုင်ႈဝေႇၼေႇၸူႇဝေးလႃး ဢၼ်တီႈလိူဝ်ဝႆႉယူႇၽွင်းယၢမ်းမိူဝ်ႈလဵဝ်ၼႆႉ ပိူဝ်ႈတႃႇတေၵႂၢတ်ႇလၢင်ႉၽဵဝ်ႈမူၺ်ႉ လွင်ႈလၵ်ႉလွမ်ၵႃႉယႃႈ လႄႈတင်း လွင်ႈႁဵတ်းတၢင်းသၢင်ႈ ၵဵဝ်ႇၵပ်းလူၺ်ႈလွင်ႈၼမ်ႉမၼ်း တီႈမိူင်းဝေႇၼေႇၸူႇဝေးလႃးၼႆႉ ႁဵတ်းၸိူင်ႉၼႆဢေႃႈ။ ၽွင်းလူင်ၾၢႆႇၼွၵ်ႈမိူင်းဢမေႇရိၵၢၼ်ႇ လၢတ်ႈဝႃႈ ဢမေႇရိၵၢၼ်ႇၼၼ်ႉ တေဢမ်ႇၵႂႃႇၶဝ်ႈၽွင်းငမ်း လႄႈ ပွင်ၵၢၼ် ၵဵဝ်ႇၵပ်းလူၺ်ႈလွင်ႈၵၢၼ်ယူႇၵၢၼ်ၵိၼ် ၵၢၼ်ၸႂ်ႉတိုဝ်း ၽဝၸၢတ်ႈပၢၼ် ၶွင်ၵူၼ်းဝၢၼ်ႈၵူၼ်းမိူင်းၼႆၶႃႈဢေႃႈ။ ၵူၺ်းၵႃႈဝႃႈ ဢၼ်တီႈတေၶဝ်ႈၵႂႃႇၽွင်းငမ်း လႄႈ ၵႂႃႇၵဵဝ်ႇၸွမ်းၼၼ်ႉတႄႉၵေႃႈ တေပဵၼ်ၵဵဝ်ႇလူၺ်ႈလွင်ႈၵၢၼ်ၵုမ်း ၵၢၼ်ၵႃႉၵၢၼ်ၶၢႆ လႄႈ ၵၢၼ်တေႃႉသူင်ႇၼမ်ႉမၼ်းၼၼ်ႉယဝ်ႉ ၸိူင်ႉၼႆၼႃႇ။ ၽွင်းလူင်ၾၢႆႇၼွၵ်ႈမိူင်းဢမေႇရိၵၢၼ်ႇ လၢတ်ႈထႅင်ႈဝႃႈ ၽူႈၼမ်းၵေႃႉသိုပ်ႇၵႂႃႇ ၶွင်ဝေႇၼေႇၸူႇဝေးလႃးၼၼ်ႉၼႆ တေလႆႈတိုဝ်းၵမ်ႁဵတ်းၸွမ်းၼင်ႇ ၽွၼ်းပၢင်ႈၽွၼ်းလီဢမေႇရိၵၢၼ်ႇ ပွင်ႇဝႃႈၵေႃႈ တေလႆႈႁဵတ်းၸွမ်းၼင်ႇ ဢၼ်ဢမေႇရိၵၢၼ်ႇ ၶႂ်ႈလႆႈၶႂ်ႈပဵၼ်ၶႂ်ႈႁဵတ်းၼၼ်ႉၶႃႈ။ ႁူမ်ႈထိုင်ႁၵ်ႉသႃ တူၺ်းထိုင်ႁူင်းၵၢၼ်ၼမ်ႉမၼ်း ၶွင်ဝေႇၼေႇၸူႇဝေးလႃး ႁႂ်ႈမၼ်းပေႃးပူၼ်ႉမိုဝ်းၶွင်ၾၢႆႇတီႈဢၼ်ပဵၼ်ၽူႈၶဵၼ်ၶွင်ဢမေႇရိၵၢၼ်ႇၼၼ်ႉၼႆၶႃႈ။ လႄႈ တေလႆႈၸတ်းၵၢၼ် ႁႂ်ႈၵိုတ်းလွင်ႈၵၢၼ်ၵႃႉၵၢၼ်ၶၢႆ ယႃႈမဝ်းၵမ် ဝႃႈၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈၼႆႉၵေႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ မတိၶျူၼ်း ဢွၵ်ႇဝႆႉၼႆၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းထႅင်ႈတွၼ်ႈၼိုင်ႈၶႃႈၼေႃႈ။ မႃးထွမ်ႇတူၺ်းတၢင်းၾၢႆႇဝေႇၼေႇၸူႇဝေးလႃး ဢိတ်းၼိုင်ႈၼႆၶႃႈ။ လၢႆလၢႆၵေႃႉၵေႃႈ ဢွၼ်ၵၼ်ပၼ်တၢင်းႁၼ်ထိုင်ၶႃႈၼေႃႈဝႃႈ လွင်ႈလၢတ်ႈတၢင်းၸႃၶွင်ၵႅမ်ၸွမ်ၸိုင်ႈၼႆႉၼႆ ပိၼ်ႇပၢႆႇလႅၵ်ႈလၢႆႈၵႂႃႇ ၼႃႈမိုဝ်းပဵၼ်လင်မိုဝ်းယဝ်ႉၼႆဢေႃႈ။ မိူဝ်ႈဝၼ်းထီႉ 5 လိူၼ်ထူၼ်ႈ 1 ပီ 2026 မိူဝ်ႈဝႃးၼႆႉၶႃႈၼေႃႈ ၵေႃႈမီးၶၢဝ်ႇငၢဝ်းဢွၵ်ႇမႃးဝႃႈ ၼၢင်း တေႇသီႇ ရူတ်ႉတရီႇၵဵတ်ႉၶႃႈ မိူဝ်ႈလဵဝ်ၵေႃႈပဵၼ်ႁၵ်ႉသႃၵၢၼ် ႁပ်ႉၼႃႈတီႈပုၼ်ႈၽွၼ်းတႅၼ်းတၢင် ၸွမ်ၸိုင်ႈဝေႇၼေႇၸူႇဝေးလႃးၶႃႈ ၵေႃႈလႆႈတႅမ်ႈတၢင်ႇၶေႃႈၵႂၢမ်းၼိူဝ်သိုဝ်ႇတူင်ႇၵူၼ်း မိူဝ်ႈဝၼ်းထီႉ 4 လိူၼ်ထူၼ်ႈ 1 ၸွမ်းၼင်ႇၶၢဝ်းယၢမ်းၼႂ်းပိုၼ်ႉတီႈၼၼ်ႉဝႃႈ မၼ်းၼၢင်းၼႆႉ မီးၵၢင်ၸႂ် တီႈတေပၼ်လွင်ႈႁူမ်ႈမိုဝ်းၵၼ်တင်းဢမေႇရိၵၢၼ်ႇၼႆၶႃႈဢေႃႈ။ ပိူဝ်ႈတႃႇမုင်ႈၼႃႈပူၵ်းပွင် တီႈယိုၼ်းယၢဝ်းၵႂႃႇ ဝၼ်းတႃႇမိူဝ်းၼႃႈၼႆၶႃႈ။ ဢၼ်ၼႆႉၵေႃႈ တေလႆႈဝႃႈပဵၼ်လွင်ႈၼႄၾၢင်ႁၢင်ႈ တီႈဢဝ်လၢႆးဢူၼ်ႈလၢႆးဢွၼ်ႇၼွမ်း တေလႆႈဝႃႈလၢႆးဢူၼ်ႈၼူၼ်း ပွၵ်ႈၵမ်းႁႅၵ်ႈ မၼ်းၼၢင်းၶႃႈၼေႃႈ။ ဝၢႆးလင်သေ ဢမေႇရိၵၢၼ်ႇၼၼ်ႉ လႆႈၶဝ်ႈပိုတ်းတိုၵ်းတီႈမိူင်းဝေႇၼေႇၸူႇဝေးလႃးသေၵေႃႈ တီႉၺွပ်းၵုမ်းတူဝ် ၸွမ်ၸိုင်ႈ ၼီႇၵူဝ်ႇလတ်ႉ မႃႇတူႇရူဝ်ႇ လႄႈတင်းမေးၼၢင်းၶႃႈၼေႃႈ လုၵ်ႉတီႈဝေႇၼေႇၸူႇဝေးလႃးသေၵေႃႈ ဢဝ်မႃးတီႈမိူင်းဢမေႇရိၵႃးၼႆႉ မိူဝ်ႈဝၼ်းထီႉ 3 တီႈပူၼ်ႉမႃးၼၼ်ႉ ၸိူင်ႉၼႆၶႃႈ။ မၼ်းၼၢင်းလၢတ်ႈဝႃႈ လူင်ပွင်ၸိုင်ႈဝေႇၼေႇၸူႇဝေးလႃးၼႆႉ ပၼ်လွင်ႈလမ်ႇလွင်ႈ ၵဵဝ်ႇၵပ်းလူၺ်ႈလွင်ႈႁူမ်ႈမိုဝ်း လွင်ႈၸမ်ၸႂ်ၵၼ် ၼင်ႇမီးလွင်ႈပိၼ်ႇပၢႆႇၼပ်ႉယမ်ၵၼ် တေႃႇဢမေႇရိၵၼ်ႇၼႆၶႃႈဢေႃႈ။ ဝၢႆးလင်သေ ဢွၼ်ၼႃႈၼႆႉၶႃႈၼေႃႈ မၼ်းၼၢင်းၼႆႉၵေႃႈ မီးလွင်ႈမွၵ်ႇလၢတ်ႈၶေႃႈၵႂၢမ်း ထတ်းသၢင်သႄႉသွမ်း လွင်ႈဢမေႇရိၵၼ်ႇ ပိုတ်ႇတိုၵ်းဝေႇၼေႇၸူႇဢေးလႃး ဝႃႈပဵၼ်လွင်ႈႁဵတ်းတၢင်းသၢင်ႈ ၶတ်းၸႂ်ယိုတ်းဢဝ် ၶူဝ်းႁႄႈၶူဝ်းတိုၼ်း သၽႃႇဝ ၼမ်ႉမၼ်းႁႄႈထၢတ်ႈ ၶွင်ဝေႇၼေႇၸူႇဢေးလႃး ၼင်ႇဢမ်ႇၸွမ်းပၵ်းပိူင်မၢႆမီႈ ႁဵတ်းၸိူင်ႉၼႆၼေႃႈ။ ပေႃးယဝ်ႉၵေႃႈ လွင်ႈလၵ်ႉလွမ်ဢဝ်တူဝ်ၽူႈၼမ်းလႄႈ ၵေႃႉပဵၼ်မေးၼၢင်းၵႂႃႇၼၼ်ႉၵေႃႈ မၼ်းပဵၼ်လွင်ႈႁဵတ်းတၢင်းသၢင်ႈ တီႈဢၼ်ဢမ်ႇပဵၼ်ထမ်းၼႃႇၼေႃႈ မၼ်းဢမ်ႇၸွမ်းမၢႆမီႈ ႁဵတ်းၸိူင်ႉၼႆ။ လိူဝ်သေၼၼ်ႉၵေႃႈ ယင်းလၢတ်ႈဝႃႈ ၽူႈၼမ်း မႃႇတူႇရူဝ်ႇၼႆႉ ယင်းတိုၵ်ႉပဵၼ်ၽူႈၼမ်းတီႈဢၼ်ထုၵ်ႇမႅၼ်ႈ ပဵၼ်ထမ်းၶွင်ဝၢၼ်ႈမိူင်းယူႇ ႁဵတ်းၸိူင်ႉၼႆဢေႃႈ။ ႁႄႈလႄႈ မိူဝ်ႈပူၼ်ႉမႃးဢမ်ႇႁိုင်သင်ၼႆႉၶႃႈၼေႃႈ တၢင်းၾၢႆႇဢမေႇရိၵၼ်ႇၼႆႉၵေႃႈ မႃးလွၵ်ႇငိုတ်ႈမၼ်းၼၢင်းၼေႃႈ ဝႃႈသင်ဝႃႈမၼ်းၼၢင်းယင်းတိုၵ်ႉၶႅင်လႄႈ ဢမ်ႇထွမ်ႇဢမ်ႇႁဵတ်းၸွမ်း ပေႃးဝႃႈၼႆတႄႉ မၼ်းၼၢင်းၼၼ်ႉ တေၸၢင်ႈၺႃး လိူဝ်သေဢၼ်ပဵၼ်ၸွမ်ၸိုင်ႈမႃႇတူႇရူဝ်ႇ ႁဵတ်းၼႆၶႃႈဢေႃႈ။ မိူဝ်ႈလဵဝ်တႄႉၵေႃႈ တေႁၼ်လႆႈဝႃႈ လွင်ႈလၢတ်ႈလွင်ႈၸႃ လွင်ႈဢၼ်တီႈမၼ်းၼၢင်းသိုဝ်ႇဢွၵ်ႇမႃးၼႆႉတႄႉၵေႃႈ ပဵၼ်လၢႆးဢူၼ်ႈၼူၼ်းမႃးၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ မတိၶျူၼ်း ဢွၵ်ႇဝႆႉၼႆၶႃႈဢေႃႈ။ ဝၢႆးလင်သေ ၶၢဝ်ႇငၢဝ်းဢၼ်ၼႆႉဢွၵ်ႇမႃးယဝ်ႉ လၢႆလၢႆၵေႃႉ ပိူၼ်ႈၵေႃႈဢွၼ်ၵၼ်ပၼ်တၢင်းႁၼ်ထိုင်ၶႃႈၼေႃႈ။ မၢင်ၵေႃႉၵေႃႈဝႃႈ မၼ်းၼၢင်းႁူႉၸၵ်းဢဝ်လၢႆးဢူၼ်ႈၼူၼ်း ႁႄႈၵေႃႈၶဝ်ႈႁႃ ႁႄႈၵေႃႈၶပ်းၶိုင်ၵၢၼ်ၵႂႃႇ ႁဵတ်းၼႆၼၼ်ႉၼႃႇၼေႃႈ။ မၢင်ၵေႃႉၵေႃႈလၢတ်ႈဝႃႈ သင်ဝႃႈဢဝ်လၢႆးၵျၢမ်းၸိူင်ႉႁိုဝ်ၵေႃႈ ဢမ်ႇၽွမ်ႉဢမ်ႇယွမ်း ပေႃးဝႃႈၼႆတႄႉၵေႃႈ ဢမ်ႇသင်ထုၵ်ႇ မၼ်းၵေႃႈတေၸၢင်ႈမီးလွင်ႈတိူဝ်ႉၶိူၵ်ႈထႅင်ႈၼမ်လိူဝ်သေၼႆႉႁိုဝ်ၼႆၼေႃႈ။ မၢင်ၵေႃႉပိူၼ်ႈၵေႃႈပၼ်တၢင်းႁၼ်ထိုင်ဝႃႈ ၸိူင်ႉၼင်ႇတီႈႁူႉၵၼ်ၶႃႈၼေႃႈ ဢမေႇရိၵၼ်ႇၼႆႉၵေႃႈ ဝႃႈတေပဵၼ်ဢဵၼ်ႁႅင်းသိုၵ်း ဢဵၼ်ႁႅင်းၶိူင်ႈၸႂ်ႉၶူဝ်းတိုဝ်း ၵူႈသမ်ႇသႅၼ်းပိူင် မၼ်းၵေႃႈမီးလွင်ႈၶယၢႆမႂ်ႇသုင် ပေႃးဝႃႈတေၶဵင်ႇတႃႉတႄႉၵေႃႈ တႃႇတေပေႉတႄႉၵေႃႈ လႅပ်ႈတေဢမ်ႇငၢႆႈယူႇ ႁဵတ်းၼႆႁႄႈလႄႈ မၼ်းၼၢင်းလႅပ်ႈတေဢဝ်လၢႆးဢူၼ်ႈၼူၼ်းၶဝ်ႈႁႃၼႆ မၢင်ၵေႃႉပိူၼ်ႈၵေႃႈဢွၼ်ၵၼ်ပၼ်တၢင်းႁၼ်ထိုင်ၸိူင်ႉၼႆၼႆၼေႃႈ။ ပီႈၼွင်ႉႁဝ်းၶႃႈလူး သမ်ႉႁၼ်ထိုင်ၸိူင်ႉႁိုဝ်ၸိူင်ႉႁႃၽွင်ႈၼႆၼေႃႈ ၵေႃႈပၼ်တၢင်းႁၼ်ထိုင်မႃးလႆႈယူႇၼႆၶႃႈ။ ငဝ်းလၢႆးတေႃႇထိုင်မိူဝ်ႈလဵဝ်ၼႆႉတႄႉၵေႃႈ ပဵၼ်ဝႆႉၸိူင်ႉၼႆယဝ်ႉၼႆဢေႃႈ။ မီးပီႈၼွင်ႉႁဝ်းၶႃႈၵေႃႉၼိုင်ႈၶႃႈၼေႃႈ တွင်ႈထၢမ်မႃးဝႃႈ ဢေႈ ႁဵတ်းသင်လႄႈ ၶၢဝ်ႇၵဵဝ်ႇလူၺ်ႈလွင်ႈ ငဝ်းလၢႆးၶၢဝ်ႇၵၢၼ်မိူင်းၵၢၼ်သိုၵ်းၼႆႉ တင်းတၢင်ႇတီႈဢမ်ႇႁၼ်ဢေႃႈၼႆၼေႃႈ။ ၵေႃႈတေၶႂ်ႈယွၼ်းတွပ်ႇလၢတ်ႈဝႃႈ မႅၼ်ႈယဝ်ႉၶႃႈ ၶၢဝ်ႇသၢႆမွၵ်ႇၶမ်း ဢမ်ႇတၢင်ႇတီႈလႂ်ၼႆၶႃႈၼေႃႈ။ ပေႃးဝႃႈပဵၼ်ၶၢဝ်ႇၵဵဝ်ႇၵပ်းလူၺ်ႈလွင်ႈ ငဝ်းလၢႆးၵၢၼ်မိူင်းၵၢၼ်ႁၢင်ႈၼႆၵေႃႈ ၵမ်ႈၼမ်ၼႆႉ တေတၢင်ႇတီႈႁိူၼ်းသီလိူင်ၵူၺ်းၼႆၶႃႈ။ ယွၼ်ႉပိူဝ်ႈၶႃႈယုမ်ႇယမ်ဝႃႈ ပီႈၼွင်ႉၶႃႈ ဢၼ်ႁပ်ႉထွမ်ႇတီႈႁိူၼ်းသီလိူင်ၼႆႉ တေထွမ်ႇတင်ႈတႄႇငဝ်ႈတေႃႇပေႃးယဝ်ႉၼႆၼေႃႈ။ ၸွင်ႇမႅၼ်ႈၶႃႈႁိုဝ်။ ဢေႃႈ ႁဵတ်းသင်ၼႆ တီႈႁိူၼ်းသီၾႃႉ မၢင်ပွၵ်ႈမၢင်လႂ်ၼေႃႈ မၢင်ၵေႃႉမၢင်ၵူၼ်းၶႃႈ မၢင်ၵေႃႉမၢင်ၵူၼ်းၵေႃႈ ဢမ်ႇၸႂ်ႈၵူႈၵေႃႉၵေႃႈ ပေႃးဝႃႈမႃးတူၺ်းၶၢဝ်ႇ တေတူၺ်းႁူဝ်ၶေႃႈမၼ်းၵူၺ်းၼႆၶႃႈၼေႃႈ။ မၢင်ၵေႃႉၼႆႉ ဢမ်ႇတၼ်းထွမ်ႇတေႃႇပေႃးယဝ်ႉႁႄႈၵေႃႈ တေထတ်းသၢင်တေဝႃႈ မၢင်ၵေႃႉၵေႃႈလႃႇဝႃႈ ႁၢင်ႈဝႃႈ ႁဵတ်းၸိူင်ႉၼႆၵေႃႈမီးၼႆၶႃႈၼေႃႈ။ ၶၢဝ်ႇငၢဝ်းမၢင်မဵဝ်းမၢင်မဵဝ်းၼႆႉ ပေႃးဝႃႈႁဝ်းၶႃႈၶႂ်ႈႁူႉ ႁူဝ်ယွႆႈယၢမ်းမၼ်းလီလီ ၼင်ႇႁိုဝ်ႁဝ်းၶႃႈပေႃးတေတိူဝ်းပွင်ႇၸႂ်ၼႆ ၸိူင်ႉၼႆ ၵၢၼ်တီႈႁဝ်းၶႃႈထွမ်ႇ ဢဝ်ၶၢဝ်းယၢမ်းႁႂ်ႈထွမ်ႇၼႆ မၼ်းၵေႃႈၸင်ႇၵွႆႈတိူဝ်းပွင်ႇၸႂ်မႃး ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ တူဝ်ယၢင်ႇပိူင်တႅၵ်ႈမၼ်းၼႆ မိူဝ်ႈဝႃးမိူဝ်ႈသိုၼ်း ၶၢဝ်ႇသၢႆမွၵ်ႇၶမ်း လၢတ်ႈၵဵဝ်ႇၵပ်းလူၺ်ႈလွင်ႈ ဝတ်းၶီႇလူတ်ႉၾႆး ယထႃးၾႆးၾႃႉ တီႈမိူင်းၵွၵ်ႇၵုင်းထဵပ်ႈၼၼ်ႉၼေႃႈ။ ဢၼ်တႄႉမၼ်း တီႈၼႂ်းၶၢဝ်ႇၼၼ်ႉၶႃႈ လၢတ်ႈပႃးယူႇၶႃႈၼေႃႈ ဝႃႈတွၼ်ႈတႃႇၵူၼ်းတီႈဢၼ်ၸႂ်ႉဝတ်းတေႇပိတ်ႉ ဝတ်းတီႈဢၼ်ပိူၼ်ႈတိူမ်းငိုၼ်းသေၵေႃႈ ဢဝ်ၸႂ်ႉၶိုၼ်ႈၶီႇလူတ်ႉၾႆးလႄႈ ၸိူင်ႉၼႆၼေႃႈ။ ဝတ်းတေႇပိတ်ႉဢၼ်ဝႃႈၼၼ်ႉၼႆ လိူဝ်သေဝႃႈၸႂ်ႉၶီႇလူတ်ႉၾႆးၾႃႉယဝ်ႉ ယင်းၸၢင်ႈဢဝ်ၵႂႃႇၸႂ်ႉတိုဝ်းသိုဝ်ႉၶူဝ်းၶွင် တၢင်ႇၸိူဝ်ႉတၢင်ႇပိူင်လႆႈပႃးထႅင်ႈႁႄႈၼႆ မိူၼ်ႁၢင်ႈလၢတ်ႈပႃးလွင်ႈၼၼ်ႉယူႇၶႃႈၼႃႇ။ ၵူၺ်းၶႃႈ တၢင်ႇၵႂႃႇတီႈႁိူၼ်းသီၾႃႉၼႆႉ တူၺ်းႁူဝ်ၶေႃႈမၼ်းႁႄႈၵေႃႈ ဢွၼ်ၵၼ်ဝႃႈ ဢီႈသင်သင်လၢႆၵေႃႈမူတ်း ႁဝ်းၵႂႃႇသိုဝ်ႉယင်းလႆႈယူႇ ၸိူင်ႉၼႆၼႆႉ မၼ်းလႆႈၶႃႈ။ တႃႇႁဝ်းၶႃႈတေၶီႇလူတ်ႉၾႆးၾႃႉၼၼ်ႉ ႁဝ်းၶႃႈႁဵတ်းလၢႆလၢႆမဵဝ်းၶႃႈၼႃႇၼေႃႈ။ မိူၼ်ၸိူင်ႉၼင်ႇဝႃႈ ႁဝ်းၶႃႈၵႂႃႇသိုဝ်ႉဢဝ်ၵမ်းလႂ်ၵမ်းၼၼ်ႉ ပွၵ်ႈလႂ်ပွၵ်ႈၼၼ်ႉၵေႃႈလႆႈ ၸိူင်ႉၼႆ။ ၵူၺ်းၵႃႈဝႃႈ တွၼ်ႈတႃႇၵူၼ်းမၢင်ၵေႃႉ တီႈပိူၼ်ႈၶႂ်ႈသိုဝ်ႉၵူႈမိူဝ်ႈၵူႈဝၼ်း ပိူၼ်ႈၵေႃႈ ႁဵတ်းဝတ်း သိုဝ်ႉဝတ်းတေႇပိတ်ႉ ဢၼ်ဝႃႈၼၼ်ႉ ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ လွင်ႈတၢင်းမၼ်းပဵၼ်ႁဵတ်းၼႆၼေႃႈ။ မိူဝ်ႈလဵဝ် ၶၢဝ်ႇငၢဝ်းဢၼ်ၼႆႉၵေႃႈ သိုဝ်ႇၶၢဝ်ႇလၢႆလၢႆတီႈတႄႉ ပိူၼ်ႈဢွၵ်ႇၵႂႃႇၼမ်ၼႃႇယဝ်ႉၶႃႈၼႃႇ။ ႁဵတ်းလႄႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ လႅပ်ႈမႃးၵႄႈလိတ်ႈၵႄႈၶႆယဝ်ႉ ႁဵတ်းၸိူင်ႉၼႆၼႆႉၼႃႇ။ ဢေႃႈ ပေႃးဝႃႈလႆႈႁူႉၶေႃႈမုၼ်း လွင်ႈတၢင်းလၢႆးႁူဝ်ယွႆႈယၢမ်းမၼ်း သင်ၸိူင်ႉၼင်ႇ ပီႈၼွင်ႉၶႃႈ တီႈဢၼ်ႁူပ်ႉထူပ်းငဝ်းလၢႆးၸိူင်ႉၼႆယူႇၼႆႉ သမ်ႉတေလႆႈၵႄႈၸိူင်ႉႁိုဝ်ၽွင်ႈ တေလႆႈၵႂႃႇတီႈလႂ်ၼႆ ပေႃးလႆႈႁူႉလွင်ႈၶိုပ်ႈၼႃႈ တေဢဝ်မႃးၶႆႈၼႄပၼ်ပီႈၼွင်ႉႁဝ်းၼႆၼေႃႈ။ ဢမ်ႇၼၼ် ပီႈၼွင်ႉၶႃႈ တီႈဢၼ်မီးတူဝ်ထူပ်းၶႃႈၼေႃႈ ၶႂ်ႈပိုၼ်ၽႄႈၼႄ ဢူၺ်းၵေႃႉဢူၺ်းသေလႄႈ ၸိူင်ႉၼႆၵေႃႈ ပိုၼ်ၽႄႈမႃးလႆႈၼႆၶႃႈၼေႃႈ။ ယိၼ်းၸူမ်းယႂ်ႇၼမ်ၶႃႈ။ ဢေႃႈ မႂ်ႇသုင်ၶႃႈ။